မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသႄႈ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 5 ပီ 2021။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးတူၺ်း ငဝ်းလၢႆးၵဵဝ်ႇၵပ်းလွင်ႈၽေးသၽႃႇဝ ဢိတ်းၼိုင်ႈ ဝႃႈၸိူင်ႉၼႆ။ ပီႈၼွင်ႉၶႃႈ မိူဝ်ႈဝႃးၼႆႉ ႁဝ်းၶႃႈတိုၵ်ႉမႃးလဵပ်ႈႁဵၼ်းၵႂႃႇၵူၺ်းၶႃႈၼေႃႈ လၢႆးႁႄႉၵင်ႈမၼ်းၼႆႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေမႃးတူၺ်းၶႃႈ ပိူင်ပဵၼ်ဢၼ်ၼႆႉ ၵိူတ်ႇၶိုၼ်ႈတီႈမိူင်းတႆးၼႆႉဢေႃႈ။ ၾူၼ်တူၵ်းႁႅင်း ပႃးတင်းမၢၵ်ႇႁဵပ်းလႄႈ ႁဵတ်းႁႂ်ႈလင်ၶႃးႁိူၼ်းၵူၼ်းမိူင်း လူႉလႅဝ်တင်းၼမ်ၼႆၶႃႈ။ ပဵၼ်ၽေးသၽႃႇဝ ၾူၼ်လူမ်းပႃးတင်းမၢၵ်ႇႁဵပ်း တူၵ်းႁႃႇယႂ်ႇႁႃႇလူင်လႄႈ ႁဵတ်းႁႂ်ႈလင်ၶႃးႁိူၼ်းၵူၼ်းမိူင်း ၼႂ်းၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်း လူႉလႅဝ်တင်းၼမ်။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 ပီ 2021 ပူၼ်ႉမႃးၼၼ်ႉ ၾူၼ်တူၵ်းႁႃႇယႂ်ႇႁႃႇလူင် ပႃးတင်းလူမ်းမၢၵ်ႇႁဵပ်းလႄႈ ႁဵတ်းႁႂ်ႈ လင်ၶႃးႁိူၼ်းၵူၼ်းဝၢၼ်ႈၽႃလမ် တီႈၼႂ်းဢိူင်ႇလုၵ်းတွင်း ၸႄႈဝဵင်းမိူင်းၵိုင် လူႉလႅဝ် 60 ပၢႆၼႆၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 5 ပီ 2021 ၼၼ်ႉၵေႃႈ ၾူၼ်တူၵ်းႁႃႇယႂ်ႇႁႃႇလူင်လႄႈ ႁဵတ်းႁႂ်ႈၼမ်ႉၾူၼ်ဢၼ်လုၵ်ႉမႃး ၸွမ်းႁူၺ်ႈၸွမ်းလွႆ လႆၼွင်းလူၵ်ႈၶႃႈၼေႃႈ ၸွမ်းသဵၼ်ႈတၢင်းသၢႆတၢင်းႁိူၼ်းယေးၵူၼ်းမိူင်း တီႈပွၵ်ႉ 8 ဝဵင်းၵျွၵ်ႉမႄးလႄႈ ၸွမ်းပိုၼ်ႉတီႈတႅမ်ႇၶူင်ႇယၢၼ်းၸိူဝ်းၼၼ်ႉ လၢႆလၢႆတီႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2021 ၶၢဝ်းယၢမ်းႁူဝ်ၶမ်ႈ 4 မူင်းပၢႆၼၼ်ႉၵေႃႈ ဢမ်ႇထၢင်ႇဢမ်ႇမုင်ႈမွင်းသင်သေ ၾႃႉၽႃႇၺႃး ၽူႈၸၢႆးဢႃႇယု 19 ပီၵေႃႉၼိုင်ႈ ၽွင်းတိုၵ်ႉၵႂႃႇႁဵတ်းၵၢၼ်တီႈၼႂ်းသူၼ်ႁႆႈ ႁိမ်းဝဵင်းၼမ်ႉလၼ်ႈၼၼ်ႉ လူႉသဵင်ႈတၢႆၼႆၶႃႈ။ ၸူဝ်ႈၽွင်းႁူဝ်ႁိုဝ်တႄႇၶဝ်ႈၶၢဝ်းၾူၼ်ၼႆႉ ၼႂ်းၸိုင်ႈတႆးလၢႆလၢႆပိုၼ်ႉတီႈ လႆႈထူပ်းၽေးသၽႃႇဝ ၾႃႉၽႃႇ ၾူၼ်တူၵ်းႁၢဝ်ႈႁႅင်း ပႃးမၢၵ်ႇႁဵပ်း သမ်ႉမီးလူမ်းလႅင်ႉၽတ်ႉပႃးထႅင်ႈလႄႈ ႁဵတ်းႁႂ်ႈဝတ်ႉၵျွင်းႁူင်းႁဵၼ်း ႁိူၼ်းယေး လူႉလႅဝ်တင်းၼမ်တင်းလၢႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈ။ ပေႃးၼၼ်ၶႃႈၼႃႇ တီႈၼႂ်းတွၼ်ႈၼႆႉၼႆ ၶၢဝ်ႇသၢႆမွၵ်ႇႁွမ် တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇတူၺ်း လွၵ်းလၢႆးႁႄႉၵင်ႈမၼ်းဢိတ်းၼိုင်ႈၼေႃႈ။ မိူဝ်ႈဝႃးၼႆႉၵေႃႈ လၢတ်ႈၵႂႃႇယဝ်ႉ ပွတ်းဢွၼ်ႇတွၼ်ႈၼိုင်ႈ ၵူၺ်းၵႃႈ ပီႈၼွင်ႉၶႃႈ မၢင်ၵေႃႉတေဝႃႈ ႁဝ်းဢမ်ႇတၼ်းလႆႈထွမ်ႇလူင်ၼႆၼေႃႈ။ ႁဝ်းၶႃႈၵႂႃႇတူၺ်းၶႃႈ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ မၼ်းတေၶဝ်ႈၶၢဝ်းၾူၼ်ယဝ်ႉ ဢၼ်ၼႆႉၸမ်တူဝ်ႁဝ်းၶႃႈတႄႉတႄႉၼႆၶႃႈဢေႃႈ။ ႁဝ်းၶႃႈတေမႃးတူၺ်း လွၵ်းလၢႆးႁႄႉၵင်ႈမၼ်းၼႆ ပီႈပီႈၼွင်ႉၼွင်ႉႁဝ်းၶႃႈ ၸွင်ႇႁူႉၶႃႈ။ လူမ်းလႅင်ႉၽတ်ႉၶဝ်ႈ ၼႂ်းမိူင်းတႆးၼႆႉ တေလႆႈဝႃႈ လၢႆၸိူဝ်ႉလၢႆပိူင်ၶႃႈၼေႃႈ။ မၼ်းတေႁဵတ်းႁႂ်ႈ မီးလႆႈႁပ်ႉၽွၼ်းတုမ်ႉယွၼ်ႈ မိူၼ်ၸိူင်ႉၼင်ႇ ၼမ်ႉထူမ်ႈ ၼမ်ႉလူၵ်ႈ ႁိူၼ်းယေးလူႉၵွႆသေၼႆ ၵူၼ်းမိူင်းၵေႃႈ ၵႆႉၵႆႉလႆႈမၢတ်ႇၸဵပ်းၶႃႈၼေႃႈ။ ၼႂ်းၶၢဝ်းၾူၼ် လႆႈႁပ်ႉမၢတ်ႇၸဵပ်း မၢင်ၸိူဝ်းၵေႃႈ လႆႈထုၵ်ႇၺႃးၾႃႉၽႃႇ ၸိူင်ႉၼင်ႇတီႈဢၼ်ႁဝ်းၶႃႈ လႆႈယိၼ်းၵႂႃႇၼၼ်ႉၼႆၶႃႈ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၼႆ ႁဝ်းၶႃႈတေမႃး တူၺ်းလွၵ်းလၢႆးႁႄႉၵင်ႈမၼ်းၼႆၶႃႈဢေႃႈ။ ၶေႃႈၵႃႉၶႃႈ ၸူဝ်ႈလူမ်းလႅင်ႉပႆႇၽတ်ႉၶဝ်ႈမႃးၼၼ်ႉၼႆ ႁဝ်းၶႃႈထုၵ်ႇလီႁၢင်ႈႁႅၼ်းဝႆႉၸိူင်ႉႁိုဝ်ၼႆၼေႃႈ။ ႁႂ်ႈႁဝ်းၶႃႈၵူတ်ႇထတ်းတူၺ်း လဵၵ်းမုင်းႁိူၼ်းတူဝ်ၸဝ်ႈၵဝ်ႇ ၸွင်ႇမၼ်းမီးလွင်ႈၵႅၼ်ႇၶႅင်ယူႇႁႃႉ။ ၼင်ႇႁိုဝ်လူမ်းပေႃးတေဢမ်ႇၽတ်ႉပိဝ်လႆႈၼၼ်ႉ ၶိုၼ်းမႄးၵုမ်းလုမ်းလႃးဝႆႉလီလီၼႆၶႃႈၼေႃႈ။ ၶွင်တူၺ်းႁိူၼ်းႁဝ်းၼႆႉ ၸွင်ႇမၼ်းၵႅၼ်ႇၶႅင်ၼႆၼေႃႈ။ ၶေႃႈထီႉသွင်ၶႃႈ လုၵ်ႈဢွၼ်ႇၼၼ်ႉ ယႃႇပေပၼ်ဢွၵ်ႇႁိူၼ်းလႃးလႃးၼႆၶႃႈဢေႃႈ။ ပေႃးဝႃႈၾူၼ်လူင်လူမ်းလူင်တေမႃးဝႃႈၼႆၼၼ်ႉၼႃႇၼေႃႈ။ ၶေႃႈထီႉသၢမ်ၼႆၵေႃႈ ပေႃးဝႃႈလူမ်းၽတ်ႉပဝ်ႇမႃးၼႆၸိုင် ၼင်ႇႁိုဝ်ႁူးလႅင်းၽၵ်းတူႁိူၼ်းႁဝ်း ပေႃးတေဢမ်ႇငၢၵ်ႈၽုၺ်ႇဢွၵ်ႇၵႂႃႇၼၼ်ႉၼႆ ပိၵ်ႉဝႆႉႁႂ်ႈမၼ်းၼႅၼ်ႈလီလီၼႆၶႃႈ။ တူၼ်ႈမႆႉၵိင်ႇမႆႉ ဢၼ်တေၸၢင်ႈလူမ်ႉတဵင်သႂ်ႇႁိူၼ်းႁဝ်းၸိူဝ်းၼၼ်ႉၼႆ ၽဵဝ်ႈသိမ်းဝႆႉထႃႈဢွၼ်တၢင်းၼႆဢေႃႈ။ ၶူဝ်းၶွင်ဢၼ်ၸၢင်ႈပိဝ်ၸွမ်းလူမ်းၸိူဝ်းၼၼ်ႉၵေႃႈ ၶၢႆႉဝႆႉၵမ်းလဵဝ်။ တူဝ်သတ်းဝူဝ်းၵႂၢႆးၸိူဝ်းၼၼ်ႉၵေႃႈၼႆ ႁႂ်ႈဝႆႉတီႈလွတ်ႈၽေးၼႆၶႃႈ။ ႁၢင်ႈႁႅၼ်းတၢင်းၵိၼ်တၢင်းယမ်ႉ ၶူဝ်းၶွင်ဢၼ်လူဝ်ႇၸႂ်ႉတိုဝ်း ၽွင်းၶၢဝ်းယၢမ်းၶိုၵ်ႉၶၵ်ႉဝႆႉ။ ပေႃးဝႃႈဢွင်ႈတီႈဢၼ်ႁဝ်းၶႃႈယူႇသဝ်းၼၼ်ႉ ၵႆႉမီးၼမ်ႉထူမ်ႈၼႆၸိုင် ႁႃဢွင်ႈတီႈပၢႆႈၽေးလႄႈ ႁႃပိုၼ်ႉတီႈသုင်ဝႆႉထႃႈ။ ထႅင်ႈၶေႃႈၼိုင်ႈ ႁၢင်ႈႁႅၼ်းတီႈၵပ်းသိုပ်ႇမၢႆၾူၼ်း ၽူႈမီးပုၼ်ႈၽွၼ်း ၽူႈၸွႆႈထႅမ်လႄႈ ၸုမ်းၸွႆႈထႅမ် မိူဝ်ႈၽွင်းတီႈႁဝ်းၺႃးၽေးၶိုၵ်ႉၶၵ်ႉၸိူဝ်းၼႆႉ ဝႃႈၸိူင်ႉၼင်ႇၼႆၼႆၶႃႈ။ ထႅင်ႈၶေႃႈၼိုင်ႈၼႆႉၼႆ ၾႆး ပေႃးဝႃႈၾူၼ်တူၵ်းလူမ်းႁႅင်းလူင်မႃး ဢမ်ႇၸႂ်ႈ ၾႆးၾႃႉၼႆႉ မၼ်းၸၢင်ႈမွတ်ႇ ၼမ်ႉၸၢင်ႈၶၢတ်ႇၸိူဝ်းၼႆႉၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ႁၢင်ႈႁႅၼ်းဝႆႉၼမ်ႉၵိၼ်လႄႈ ၶိူင်ႈၸႂ်ႉၾႆးၾႃႉ မိူၼ်ၸိူင်ႉၼင်ႇ ၾႆးထၢတ်ႈ တီႈထႅမ်ႁႅင်းၾူၼ်း ပႃႇဝႃႇပႅင်ႇ ၸိူဝ်းၼႆႉၼႆၶႃႈ။ မႃးထႅင်ႈၶႃႈၼေႃႈ ၽွင်းယၢမ်းလူမ်းလႅင်ႉ မႃးထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉ ၽွင်းယၢမ်းလူမ်းလႅင်ႉၽတ်ႉၶဝ်ႈၼႂ်းပိုၼ်ႉတီႈယူႇၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆၶႃႈ။ ထီႉၼိုင်ႈၼႆႉၼႆၵေႃႈ ၶိူင်ႈၸႂ်ႉၾႆးၾႃႉ သၢႆပလၵ်ႉၸိူဝ်းၼႆႉ ပူတ်းဝႆႉမူတ်းမူတ်း။ ပေႃးၸႂ်ႉၵႅတ်ႉၼႆၵေႃႈ ႁႂ်ႈပိၵ်ႉၵႅတ်ႉဝႆႉပႃးၼႆၶႃႈ။ ထႅင်ႈၶေႃႈၼိုင်ႈ ပေႃးလူမ်းလႅင်ႉၽတ်ႉပဝ်ႇမႃးၼႆၸိုင် ႁႂ်ႈယူႇတီႈဢွင်ႈတီႈၼႂ်းႁိူၼ်း ဢၼ်ႁဝ်းဝူၼ်ႉဝႃႈ မီးလွင်ႈၵႅၼ်ႇၶႅင်သေပိူၼ်ႈ ဢမ်ႇၼၼ်ၵေႃႈ ႁႂ်ႈၵွတ်ႇသဝ်ႁိူၼ်းဝႆႉၼႅၼ်ႈၼႅၼ်ႈၼႆၶႃႈ။ ထႅင်ႈၶေႃႈၼိုင်ႈ ပေႃးမီးၼမ်ႉထူမ်ႈ ၼမ်ႉၶိုၼ်ႈမႃးၼႆၸိုင် ၼႅတ်ႈၶၢႆႉၵႂႃႇပိုၼ်ႉတီႈသုင် ဢၼ်လွတ်ႈၽေးၼမ်ႉထူမ်ႈၼၼ်ႉၵမ်းလဵဝ်။ ထႅင်ႈၶေႃႈၼိုင်ႈ ႁႂ်ႈထွမ်ႇၶၢဝ်ႇငၢဝ်းၾူၼ်လူမ်းယူႇတႃႇသေႇၼႆၶႃႈ။ သင်ဝႃႈ ထႅင်ႈၶေႃႈၼိုင်ႈၼေႃႈ သင်ဝႃႈတိုၵ်ႉႁေႃႈလူတ်ႉၵႃးယူႇၼႆၵေႃႈ ႁႂ်ႈၵိုတ်းဝႆႉ ယႃႇပေယူႇၸမ်ႁိမ်းပၢင်ႇလၢႆႇ ႁိမ်းတူၼ်ႈမႆႉ ၸၢင်ႈလူမ်ႉတဵင်လႄႈ ဢၼ်မီးလၵ်းသဝ်ၾႆးၾႃႉၸိူဝ်းၼႆႉၼႆၶႃႈ။ မၢင်ပွၵ်ႈၼႆႉ ႁဝ်းၶႃႈဢမ်ႇႁူႉၶႃႈၼေႃႈ ႁဝ်းၶႃႈၸိူၵ်ႈဢဝ်ၵႃးႁဝ်းၼႆႉ ဢဝ်ၵႂႃႇၵိုတ်းဝႆႉတီႈတူၼ်ႈမႆႉ ဝႃႈႁၢင်ႈဝႃႈၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ လီၾၢင်ႉတႄႉတႄႉၼႆၶႃႈဝႃႈၼႃႇ။ သင်ဝႃႈၶူဝ်းၶွင်ၶႃႈၼေႃႈ ၶူဝ်းၶွင်မုင်းႁိူၼ်းႁဝ်း မီးသၢႆငၢႆတေတူၵ်းသႂ်ႇတူဝ်ႁဝ်းၼႆၸိုင် ႁႂ်ႈပၢႆႈမႅပ်ႇယူႇတႂ်ႈၽႃႈၵွပ်ႇၼႃၼႃၼႆဢေႃႈ။ ယၢမ်းၽွင်းလူမ်းလႅင်ႉၽတ်ႉၶဝ်ႈမႃးၼၼ်ႉ သင်ႁဝ်းယူႇတၢင်းၼွၵ်ႈၼႆ ႁႂ်ႈႁႃတီႈပၢႆႈမႅပ်ႇဝႆးဝႆး ဢမ်ႇၼၼ်ၵေႃႈ သွၼ်ႉတူဝ်ယူႇၾၢႆႇတႂ်ႈၵႃး ၸိူဝ်းၼႆႉၼႆၶႃႈ။ ထႅင်ႈၶေႃႈၼိုင်ႈ သင်ဝႃႈဢမ်ႇမီးတီႈပၢႆႈမႅပ်ႇၼႆၵေႃႈ ႁႂ်ႈယူႇႁၢင်ႇၵႆၵၼ်တင်းတူၼ်ႈမႆႉဢၼ်ၸၢင်ႈလူမ်ႉ လၵ်းသဝ်ၾႆးၾႃႉ သၢႆၾႆးၾႃႉၸိူဝ်းၼႆႉၼႆၶႃႈၼႃႇ။ မၢင်ပွၵ်ႈပႄႉသမ်ႉဝႃႈ လူမ်းလႅင်ႉဢူၼ်ႈလူင်းၵႂႃႇယဝ်ႉၼႆသေတႃႉၵေႃႈ ၸၢင်ႈၶိုၼ်းၽတ်ႉၶဝ်ႈမႃးထႅင်ႈလႄႈ လူမ်းလႅင်ႉယဵၼ်ၵႂႃႇၼႆသေတႃႉ ယႃႇပေၼႅတ်ႈဢွၵ်ႇႁိူၼ်းၵမ်းလဵဝ်ၼႆၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ မိူဝ်ႈဝႃးၼႆႉၵေႃႈ မိူၼ်ၵၼ်ၶႃႈၼႃႇ။ မိူဝ်ႈဝႃးၼႆႉၵူၺ်း ပိူင်ပဵၼ်တီႈလႃႈသဵဝ်ႈၶႃႈၼေႃႈ ၼႆႉၵေႃႈ လူမ်းလူင် ၾူၼ်လူင် လူမ်းလူင်မႃးႁႅဝ်ၵေႃႈ တူၼ်ႈမႆႉၼႆႉၶႃႈၼႃႇ မၼ်းႁၵ်းသႂ်ႇၵူၼ်းၶီႇလူတ်ႉၶိူင်ႈၵေႃႉၼိုင်ႈ ဢၼ်ၼႆႉၵေႃႈ လူႉတၢႆထင်တီႈ။ ပိူင်ပဵၼ်ဢၼ်ၼႆႉ ပဵၼ်တီႈလႃႈသဵဝ်ႈ မိူဝ်ႈဝႃး ဝၼ်းထီႉ 30 ၼႆႉၵူၺ်းၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်တၢင်းႁူႉတီႈဢၼ်ပၼ်ၾၢင်ႉႁဝ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၼႆၶႃႈၼေႃႈ။ ယွၼ်ႉၽေးလူမ်းလႅင်ႉသေလႄႈ လူႉသုမ်းသင်လၢႆလၢႆ တေၸၢင်ႈမီးၽေးသင်လၢႆလၢႆၼႆၼေႃႈ။ ၵႃႉၼႆႉၵေႃႈ ယွၼ်ႉလူမ်းလႅင်ႉၽတ်ႉၶဝ်ႈလႄႈၼႆ တူၼ်ႈမႆႉ ၶူဝ်းၶွင်ႁိူၼ်းယေး လၵ်းသဝ်ၾႆးၾႃႉၼႆႉ တေၸၢင်ႈမီးလွင်ႈလူႉသုမ်း။ ၶႃႉ ၶွၼ်ၼမ်ႉၼႆၼေႃႈ ၵိုင်ႉၵၢင်ႉၶိုၼ်ႈသုင် ၼမ်ႉၵိုင်ႉၵၢင်ႉၶိုၼ်ႈသုင်လႄႈ ၼမ်ႉထူမ်ႈႁိူၼ်းယေးၸိူဝ်းၼႆႉၶႃႈၼေႃႈ ပဵၼ်ဝႆႉႁဵတ်းၼႆ။ ထႅင်ႈၶေႃႈၼိုင်ႈၵေႃႈ တူၼ်ႈမႆႉႁႅင်ႈႁဵဝ်ႇႁၵ်းလူမ်ႉငၢႆႈၼႆၶႃႈ။ ယွၼ်ႉၼမ်ႉထူမ်ႈၼၼ်ႉသေ ၼမ်ႉမေႃႇသူၼ်ႁႆႈၼႃး မီးလွင်ႈလူႉသုမ်း။ ထႅင်ႈၶေႃႈၼိုင်ႈ ၸၢင်ႈၵႆႉပဵၼ်ယေႃးၵႃႇတၢင်းပဵၼ်တွင်ႉၵႂႃႇ မီးလူမ်းၼၢဝ် ပဵၼ်ဝတ်းပဵၼ်ဢၢၼ်ၸိူဝ်းၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈ ၾၢင်ႉပႃးထႅင်ႈၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ပေႃးဝႃႈၼမ်ႉထူမ်ႈၸႂ်ႈၶႃႈ ၼမ်ႉၾူၼ်လူင်လူမ်းလူင်မႃး ၼမ်ႉထူမ်ႈမႃးယဝ်ႉၼႆ ႁဝ်းၶႃႈႁႂ်ႈသတိပႃးတူဝ်သတ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ တူဝ်သတ်းၸိူဝ်းၼႆႉၵေႃႈ ၶဝ်ၵေႃႈပၢႆႈၽေးမိူၼ်ၵၼ် ၶဝ်တေပၢႆႈၶိုၼ်ႈႁိူၼ်းႁဝ်း ဢၼ်ၼႆႉလီၵူဝ်တႄႉတႄႉၶႃႈ။ မိူၼ်ၸိူင်ႉဝႃႈ တူဝ်သတ်းဢၼ်မီးၵွင်ႉၼႆႉ ပဵၼ်ဢီႈသင် မိူၼ်ၸိူင်ႉမႅင်းၸလၢင်းႁႃႉ ငူးႁဝ်ႇၵႃႇၶႃႈ ယဝ်ႉၵေႃႈမီးဢီႈသင်ထႅင်ႈၼႆႉ မႅင်းၵူၼ်ႈငေႃးႁႃႉ လႄႈၸိူဝ်းၼႆႉ ဢၼ်ၼႆႉၵေႃႈၾၢင်ႉၵၼ်ၼမ်ၼမ်ၶႃႈၼေႃႈ။ မၼ်း တူဝ်သတ်းၼၼ်ႉၼႃႇၼေႃႈ တူဝ်မီးၸႂ် တူဝ်မီးၸႂ်ၵေႃႈၵူဝ်တၢႆၵၼ်ၼႆၼႃႇ။ ပေႃးဝၢင်းမႃးၵေႃႈ ပေႃးဝႃႈၼမ်ႉထူမ်ႈၼႂ်းပိုၼ်ႉလိၼ်ဢဝ်ၼႆ ၶဝ်ၵေႃႈၵၢၼ်ႉၶိုၼ်ႈတီႈသုင်ႁဵတ်းၼၼ်ၼၼ်ႉၼႃႇ။ ပေႃးဝႃႈႁိူၼ်းႁဝ်းသမ်ႉပဵၼ်ႁိူၼ်းတီႈသုင်ၼႆ ဢမ်ႇသင်ထုၵ်ႇ ၶဝ်ၵေႃႈၸၢင်ႈၵၢၼ်ႉၶိုၼ်ႈၼိူဝ်ႁိူၼ်းႁဝ်းလႆႈၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းၽၢၵ်ႇၾၢင်ႉထိုင် ၵူႈၵေႃႉၵူႈၵူၼ်းပႃးၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ၼင်ႇႁိုဝ်တေႁူႉငဝ်းလၢႆးၶိုၵ်ႉတွၼ်းၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈတဵၵ်းဝႆႉ သပ်ႉသၶရၢႆႉ သေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။